မႂ်ႇသုင်ၵၼ်ၵူႈၵေႃႉၵူႈၵူၼ်းၶႃႈ။ ယၢမ်းမိူဝ်ႈၼေႇပျီႇတေႃႇ မိူင်းမၢင်ႉၸွမ်း ၵၢၼ်လိူၵ်ႈတင်ႈႁူဝ်ၼႃႈတႅၼ်းၽွင်း ယၢမ်းမိူဝ်ႈလုမ်းၽွင်းၶဵဝ်ၵူႈမိူင်းမိူင်း ႁႄႈႁူပၵ်းတႃတူၺ်းၸွမ်းဝႃႈ ၽူႈလႂ်ၽႂ်တေပဵၼ်ၸွမ်ပွင်ၸိုင်ႈ ၽူႈလႂ်ၽႂ်တေပဵၼ်ၸွမ်ပွင်သိုၵ်းယူႇၼႆၼၼ်ႉ တီႈတၢင်းမိူင်းတႆးပွတ်းႁွင်ႇသမ်ႉ ယုင်ႈယၢင်ႈတုၵ်ႉယၢၵ်ႈၸွမ်း လွင်ႈသိုၵ်းၶႄႇၵူဝ်းၵၢင်ႉတင်းသိုၵ်းပလွင် ၶဵင်ႇႁိမ်ၼႃႈလိၼ်ၵၼ်ယူႇ။ တၼ်းတိုၵ်းၵၼ်လႆႈ 2 ဝၼ်းၵူၺ်း ၽၢႆႇၶႄႇၵူဝ်းၵၢင်ႉ ပေႃးယိုတ်းငမ်လႆႈ ၵူတ်ႉၶၢႆၵမ်းသိုဝ်ႈယဝ်ႉလႄႈ ႁဵတ်းႁႂ်ႈၵူၼ်းၵၢၼ်မိူင်း ထုင်ႉမိူင်းမၢၼ်ႈပွတ်းၵၢင်ၶဝ် ဢွၼ်တူၵ်းၸႂ်လႄႈ တိုၼ်ႇဢွၵ်ႇသဵင်မႃးဝႃႈ ၵဵမ်းဢၼ်ၼႆႉ ဢမ်ႇလွတ်ႈၽီမိုဝ်းၶႄႇၼႆလႄႈ မၢင်ၵမ်းၵေႃႈ တႃႇလီမၢင်ၸႂ်ၸွမ်း ၸိူင်းၵၢၼ်မိူင်းမိူင်းမၢၼ်ႈလူင် ဢၼ်ၵၼ်ႉၵူၵ်ႉလႅၼ်ၶိုၼ်းတူဝ်ၵဝ်ႇႁေ လပ်းႁူလပ်းတႃယုမ်ႇၸွမ်း တၢင်းၽႂ်ၶႂ်ႈသုၼ်ႇလဵဝ်ၼၼ်ႉတႄႉယဝ်ႉ။ ၸွမ်းလူၺ်ႈၽိင်ႈၵၢၼ်မိူင်းလႄႈ ၽိင်ႈဝႆႉၸႂ်ၵူၼ်းမိူင်းမၢၼ်ႈသေ ပိူင်ပဵၼ်တႄႉၼႆႉ ဢမ်ႇၼပ်ႉတေႃႇပေႉပုၼ်ႈတေႃႇ လွင်ႈၶႂ်ႈပဵၼ်ၶဝ်သေ ၶၢဝ်းယၢမ်းပဝ်ႇႁၢမ်းဝႆႉ moderate political force ၸုမ်းၵၢၼ်မိူင်းၸုၵ်းၸၢင်ႈတႅဝ်းၵၢင်ၶဝ် ၼင်ႇယၢမ်းလဵဝ်ၼႆႉ ၸုမ်းၸၢဝ်းလုၵ်ႉၽိုၼ်ႉ ဢဝ်ၸဵမ် NUG ပႃးၸဵမ် PDF ၵမ်ႈၼမ်ၼမ်ၼႆႉ ၵုမ်ႇလႆႈၸႂ်ႉတႃထွမ်ႇသဵင်ၸွမ်း ပေႃႈလဵင်ႉမႄႈလဵင်ႉၶဝ် ၸိူဝ်းယူႇမိူင်းၼွၵ်ႈသေ ႁႃငိုၼ်းၵမ်ႉၸွႆႈယူႇၼၼ်ႉလႄႈ ၵွႆႈႁိုင်ၼၢၼ်းမႃးၵေႃႈ ၵွႆႈဢဝ်ၶၢတ်ႇႁၢင်ႇပႅတ်ႈ ပိူင်ပဵၼ်တႄႉမီးတႄႉပႅတ်ႈယဝ်ႉ။ ၸဵမ်ပိုင်းၵူၼ်းပိုၼ်ႉတီႈ ၸိူဝ်းႁူႉၼႃႈႁၼ်လင် တူၵ်းၾၢင်ႉၵၼ်ဝႃႈ ၽႅၼ်ယၼ်ႇသိုၵ်း 1027 ၼႆႉ ဢမ်ႇၸႂ်ႈၼႅဝ်းလဵဝ်ၵၼ်တင်း ၵၢၼ်လုၵ်ႉၽိုၼ်ႉၸဝ်ႈဢႃႇၼႃႇ ဢၼ် PDF ၵမ်ႈၼမ်ၼမ် ဢၢၼ်းႁဵတ်းဢၢၼ်းပွင်။ မၼ်းၵွႆးပဵၼ်လၢႆးလဵၼ်ႈၵၢၼ်သိုၵ်း သုၼ်ႇၸုမ်းလဵဝ်ၶိူဝ်းလဵဝ်ၼႆ ၶႆႈၼႄပၢႆးၼႄၵၼ်ယူႇသေတႃႉ ၸိူဝ်းယူႇၵႆသေၵမ်းလင်ၼၼ်ႉ ဢမ်ႇယွမ်းႁပ်ႉ။ မိူင်းၶႄႇၼႄၽႆးၶဵဝ်လႄႈ ၸင်ႇပဵၼ်မႃးၵွႆးၼႆၵေႃႈ တိုၵ်ႉၶိုၼ်းထဵင်ဝႃႈ ဢမ်ႇၸႂ်ႈၶႄႇၼႄၽႆးၶဵဝ် ပွင်ႇဝႃႈ ၶႄႇဢမ်ႇပိူင်ႇၾႆးလႅင်ၵွႆးၼႆယူႇ။ ၽိူဝ်ႇထိုင်ၵမ်း ၶႄႇၵူဝ်းၵၢင်ႉ ပိုၼ်ၽၢဝ်ႇဝႃႈ ႁဝ်းတိုၼ်းတေဢမ်ႇၵပ်းၵၢႆႇၸွမ်း NUG PDF ၼႆ ၸင်ႇဢွၼ်တူၵ်းတူဝ်ၼၼ်ႉယိင်ႈ။ ၽွင်းၵမ်ႈၽွင်ႈ တိုၵ်ႉယူဝ်းယဵင်းယူဝ်းယဵင်းယူႇ ၽႂ်ဝႃႈ ၸုမ်းၶႄႇၵူဝ်းၵၢင်ႉ ဢဝ်လႃႈသဵဝ်ႈမွပ်ႈပၼ်ၸုမ်းသိုၵ်းမၢၼ်ႈ၊ ၽႂ်ဝႃႈ ၸုမ်းပလွင် ဢဝ်မိူင်းၵုတ်ႈမိူင်းမိတ်ႈ ယိုတ်းပၼ်ပႃးၼႆ ၸင်ႇယုၵ်ႉႁူႉဝႃႈ ၽႃႈသပ်းလင်။ ၵမ်းၼႆႉ မႃးထိုင်တီႈ ၶႄႇၵူဝ်းၵၢင်ႉ တင်းၸုမ်းပလွင် ၶဵင်ႇၵၼ်ႁိမ်ၸိင်းၵူတ်ႉၶၢႆ တိုၵ်ႉတေၼပ်ႉဝႃႈ ၶႄႇၸႂ်ႉၽီမိုဝ်းၶႄႇယူႇၽၢႆႇလင် ပူၽၢႆႉလဵၼ်ႈၵဵမ်းလူင်ၼႆတႄႉ ပွင်ႇဝႃႈ ဢမ်ႇႁူႉဢမ်ႇၸႂ်ႈ ႁူႉယူႇသႅၵ်ႇလႅၵ်ႇ ဢမ်ႇၶႂ်ႈယွမ်းႁပ်ႉလႄႈ ပႅတ်ႉၶိုၼ်းတူဝ်ၵဝ်ႇၵွႆး ၼင်ႇဝႃႈယဝ်ႉ။ ၵဵဝ်ႇၵပ်းမိူင်းၶႄႇမႃး ပႅၵ်ႉသမ်ႉဢမ်ႇၶႂ်ႈယိုၼ်တူဝ်ၵေႃႈ ၵႃႈလႆႈယွမ်းႁပ်ႉယူႇၼႆႉ မီးပဵၼ်လၢႆလၢႆလွင်ႈၼႆ ႁူႉၵၼ်ႁၼ်ၵၼ်ယူႇသၵ်းသၵ်းယဝ်ႉ။ မိူင်းၶႄႇၼႆႉ တိုၵ်ႉၸင်ႇၶွၼ်ႈတုမ်တင်ႈတူဝ်လႆႈမႃး မိူဝ်ႈပီ 1949 ၼၼ်ႉသေတႃႉ ယၢမ်းလဵဝ် မၼ်းပဵၼ်ဝႆႉၸိုင်ႈမိူင်းယိုင်ႈယႂ်ႇ ၽႅဝ်ဝႆႉတႅဝ်းၼႃႈပိူၼ်ႈလႄႈ မၼ်းဢမ်ႇႁပ်ႉႁၼ်ဝႃႈ မိူင်းမၢၼ်ႈၼႆႉ ပဵၼ် modern state ၸိုင်ႈမိူင်းၶိုတ်းတၼ်းၸွမ်းပၢၼ်မႂ်ႇ။ မၼ်းႁၼ်ပဵၼ် frontier state ၸိုင်ႈမိူင်းၶႅပ်ႇၶၢင်ႈ လႅၼ်လိၼ်ဢွၼ်ႇတႃႇမၼ်းၵွႆး။ မၼ်းၼႆႉ တိုၼ်းပဵၼ်ၸိုင်ႈမိူင်းပီႈဢၢႆႈတႂ်ႈႁူဝ် Big Brother ယဝ်ႉလႄႈ ပၼ်ႁႃၵၢၼ်မိူင်းလူင်ၶွင်ႁဝ်းၼႆႉ မၼ်းၵွႆးၼပ်ႉပဵၼ်ပၼ်ႁႃၸႄႈတွၼ်ႈၸႄႈမိူင်းဢွၼ်ႇၶွင်မၼ်းၼႆ ဢမ်ႇၶႂ်ႈယွမ်းၵေႃႈ ၵႃႈလႆႈႁပ်ႉယဝ်ႉ။ တူၺ်းၶိုၼ်းပိုၼ်းၸိုင် တေႁၼ်ၸႅင်ႈယူႇ။ ၸဵမ်မိူဝ်ႈမိူင်းႁဝ်းတိုၵ်ႉတေလႆႈလွတ်ႈလႅဝ်းသဝ်းၶေႃ PCP ၶွမ်ႇမိဝ်ႇၼိတ်ႉပႃႇတီႇမိူင်းမၢၼ်ႈ ယႂ်ႇမႃးၵႃႈသုင်မႃး တေႃႇပေႃးၶွၼ်းၶဝ်လႆႈ လၵ်းသင်ႇၶွင်ဢႃႇၼႃႇလူင်ပွင်ၸိုင်ႈၼၼ်ႉ ပဵၼ်ၽႂ်ယူႇလင်ၵုမ်းၵမ်ငမ်းၸိူၵ်ႈမႃး။ ထိုင်ယၢမ်းၶဝ်ပိၼ်ႇလႅၵ်ႈ လဵၼ်ႈၵဵမ်းၵၢၼ်မိူင်း လုၵ်ႉတီႈၶွမ်ႇမိဝ်ႇၼိတ်ႉတွင်းတၢႆ ၶိုၼ်ႈပဵၼ်ၶွမ်ႇမိဝ်ႇၼိတ်ႉၵႃႉၶၢႆၸွမ်းလွၵ်းၵၢတ်ႇၼၼ်ႉမႃး ဢၼ်ၶိုၼ်းၵူၼ်ႇပႅတ်ႈႁၢၵ်ႈႁူဝ်ၶွမ်ႇမိဝ်ႇၼိတ်ႉမိူင်းမၢၼ်ႈသေ ၸၼ်ႁႅင်းၾႆးပၼ်ၸုမ်းသိုၵ်း ၼဝတ ၼအဖ ႁႂ်ႈႁဵတ်းပဵၼ်လႆႈလွင်ႈၵိုတ်းတိုၵ်းတေႃႇလၢႆလၢႆၸုမ်းၸၢဝ်းလုၵ်ႉၽိုၼ်ႉၼၼ်ႉ သမ်ႉပဵၼ်ၽႂ်။ ၸွင်ႇဢမ်ႇၸႂ်ႈမိူင်းၶႄႇလုမ်းလုမ်းႁိုဝ်။ ၸင်ႇၼၼ် ဢၼ်ဢဝ်ၵဵမ်းၸႃးၽႅၼ်ႉ ႁဵတ်းမၢၵ်ႇတႅဝ်ႇသေ ပွႆႇႁႂ်ႈၸုမ်းဢူၺ်းလီသၢမ်ၸုမ်း လဵၼ်ႈတေႃႇၵၢၼ်လုၵ်ႉၽိုၼ်ႉၸဝ်ႈဢႃႇၼႃႇၼႆႉၵေႃႈ ပဵၼ်ၽီမိုဝ်းၶႄႇတင်းပိုၵ်းယူႇယဝ်ႉ။ ယင်းတိုၵ်ႉၶႂ်ႈႁဵတ်းၵဵင်ႈ မႅၵ်ႇၶႃတၢင်းတူၵ်းသေ ၶႃႈၵႄႇယူႇပေႃးၼႆတႄႉ မိူၼ်ဝႃႈၶႂ်ႈယိုတ်းၶၢဝ်းၵၢၼ်လုၵ်ႉၽိုၼ်ႉ ယိုၼ်းႁိုင်ၼၢၼ်းထႅင်ႈၵူၺ်းသေ မိူင်းၶႄႇၼႆႉ မိူၼ်တင်းလဝ်းပၢၼ်းလူင် ဢၼ်ၵူၼ်းဝၢၼ်ႈ လႆႈဢဝ်ၶူဝ်းပူၺ်ႈၶိုၵ်ႉၶၢႆးတူဝ်ၵဝ်ႇ ၵႂႃႇၵမ်ႉၵႂႃႇတၢင်ဝႆႉ လူၺ်ႈတၢင်းယၢပ်ႇတွင်ႉၼဵင်ႈသၢႆၸႂ်ၽႂ်မၼ်းၼၼ်ႉယဝ်ႉ။ ယွၼ်ႉၸဝ်ႈဢႃႇၼႃႇသိုၵ်းမၢၼ်ႈၶဝ် တူၺ်းတေႃႇသုၼ်ႇတူဝ်ပိူင်လဵဝ်သေ ယွမ်းႁဵတ်းၶီႈၶႃႈမႃး ၸဵမ်ပၢၼ်တၢၼ်းသူၺ်ႇၶိၼ်ႇယုၼ်ႉၸိူဝ်းၼၼ်ႉလႄႈ ပႅၵ်ႉသမ်ႉဝႃႈ မၼ်းဢမ်ႇႁပ်ႉယိုၼ်ႈ တႃႇၸွႆႈၵႅတ်ႇၶႄပၼ်လွင်ႈသိုၵ်းသိူဝ် ၸိူင်ႉၼင်ႇၼေႇတူဝ်ႇၼၼ်ႉၵေႃႈ ၵဵဝ်ႇၵပ်းၵၢၼ်မိူင်းမႃး ၵႆႉလႄႇၸႂ်ႉၽုင်းဝီႇတူဝ်ႇၶွင်မၼ်းသေ ႁႄႉၵင်ႈပၼ်မႃးတင်းၶိင်ႇယဝ်ႉ။ ဢၼ်တၢၼ်ႇလီၵမ်ႉယၼ်ပၼ်ၵေႃႈ ၵမ်ႉယၼ်ပၼ်ပႃးယဝ်ႉ။ ၵွပ်ႈဝႃႈ ဢမ်ႇၶႂ်ႈႁႂ်ႈမိူင်းႁဝ်း ၶွၼ်ႈဝႆတႅၵ်ႇယၢႆႈ ယွၼ်ႉဝႃႈ မၼ်းၶႂ်ႈႁႂ်ႈမိူင်းႁဝ်း ၼိမ်တဵင်ႈ ဝႃႈၼႆသေတႃႉ ၽၢႆႇၼိုင်ႈ မၼ်းတူၺ်းတေႃႇ ၽွၼ်းၵၢၼ်မၢၵ်ႈမီးမၼ်းၶႃႈလူး။ ၵၢၼ်မၢၵ်ႈမီးၵွတ်ႇလူၵ်ႈ Belt and Road Initiative ဝႃႈ ၶူင်းၵၢၼ်ၽင်ႇၼမ်ႉလိုၵ်ႉ တီႈၵျွၵ်ႉၽိဝ်ႇဝႃႈ China Myanmar Economic Corridor ဝႃႈ ၸိူဝ်းၼႆႉ မၼ်းဢမ်ႇပၼ်တိူဝ်ႉပၼ်လႅဝ်လႆႈလႃးလႃးသေ ၸင်ႇၼၼ် တင်းသိုၵ်းမၢၼ်ႈၵေႃႈ မၼ်းႁဵတ်းၵေႃႉ၊ တင်းၸုမ်းလုၵ်ႉၽိုၼ်ႉၵေႃႈ မၼ်းၵွင်ႉသၢၼ်။ ၼင်ႇၼႆ သမ်ႉတေၸႂ်ယႂ်ႇယုမ်ႇယမ်ဝႃႈ ၸုမ်းၸၢဝ်းၶိူဝ်း မီးၸွမ်းလႅၼ်လိၼ်မိူင်းၶႄႇ တိုၼ်းပူင်ၸႂ်ပူင်ၶေႃးတဵမ်တီႈသေ လူင်းၸွႆႈၵၢၼ်လုၵ်ႉၽိုၼ်ႉၸဝ်ႈဢႃႇၼႃႇ မျၢၼ်ႇမႃႇသပရိင်း တင်းပုတ်းတင်းတႅင်ႈယဝ်ႉၼႆတႄႉ ပွင်ႇဝႃႈ လပ်းတႃ ၵွင်လင်ပႅတ်ႈ ပိူင်ပဵၼ်တႄႉမီးတႄႉသေ လမ်တၼ်ဝၵ်ႉၵႅမ်း ဢတ်ႉတၵၢၼ်မိူင်းတူဝ်ၵဝ်ႇၵွႆးၼႆၼၼ်ႉယဝ်ႉ။ ပဵၼ်ႁိုဝ်ပဵၼ် မိူင်းၶႄႇၼႆႉ ယွၼ်ႉၽွၼ်းပၢင်ႇသုၼ်ႇတူဝ်သေ မၼ်းဢမ်ႇၶႂ်ႈႁႂ်ႈမိူင်းႁဝ်း ယုင်ႈယၢင်ႈဢူၼ်ႈဢူင်း ဝႃႈၼႆသေတႃႉ လူင်ပွင်ၸိုင်ႈၼႆႉ တေလႆႈပဵၼ်ၸုမ်းသိုၵ်းၵွႆးၼႆတႄႉ မၼ်းၵေႃႈဢမ်ႇဝႃႈ။ ပၢၼ်ဢွင်ႇသၢၼ်းသူႉၵျီႇၵေႃႈ မၼ်းယင်းသိုဝ်ႈတၢၼ်းသိူဝ်းလႅင်လူင် ႁပ်ႉတွၼ်ႈယူႇ။ ပေႃးပဵၼ်လူင်ပွင်ၸိုင်ႈ ဢၼ်ၵူၼ်းမိူင်းလိူၵ်ႈတင်ႈ ယိင်ႈၶႅၼ်းတေထၢင်ႇႁၢင်ႈ ႁွပ်ႇဢုမ်ႈပၼ်ႁႅင်းၵွၼ်ႇ။ ၵူၺ်းၵႃႈ ယူႇတီႈၸႄႈမိူင်းၽႂ်မၼ်း တေၶိုင်တင်ႈမိူင်းၵွၼ်းၶေႃမႂ်ႇမႂ်ႇ ၽႂ်မၼ်းတႄႉ မၼ်းတိုၼ်းတေဢမ်ႇၽွမ်ႉ။ ႁွင်ႉသႅၼ်ဝႃႈ တေတင်ႈမိူင်းႁူမ်ႈတုမ် တီႇမူဝ်ႇၶရေႇသီႇ ၾႅတ်ႇတရႄႇ လၢႆးမိူင်းဝၼ်းတူၵ်းၼႆသေ ၶဝ်ႈႁႃတေႃႇမၼ်းတႄႉၵေႃႈ တေဢမ်ႇၸၢင်ႈ။ ပေႃးဝႃႈဢဝ်လၢႆးလူတ်းယွၼ်ႇ လွင်ႈသုၼ်ၵၢင်ၵုမ်းၵမ်ဢႃႇၼႃႇ decentralization ၼၼ်ႉ ၶဝ်ႈၸူးသေ ၶိုင်တင်ႈမိူင်းၸၢဝ်းၶိူဝ်း ၽွင်းငမ်းႁင်းၽႂ်မၼ်းတႄႉ ၶႄႇၸၢင်ႈပဵၼ်ၾႆးယူႇလႄႈ ၽိူဝ်ႇတေယွမ်းယူႇတႂ်ႈၸုမ်းသိုၵ်းမၢၼ်ႈသေ ပွႆႇႁႂ်ႈမိူင်းၶႄႇ ၵမ်ၵိၼ်းငမ်ၸိၵ်းယူႇၵွႆးတႄႉ တႃႇႁူမ်ႇၶိုင်လၢႆးတၢင်း ဢၼ်တေၸၢင်ႈၵွၼ်းၵိူင်ႈၶႃလႆႈၼၼ်ႉ ယင်းတေၸဵဝ်းထၢင်ႇႁၢင်ႈလွတ်ႈလူမ်ၵွၼ်ႇ။ သင်ဢမ်ႇၼၼ်ပႄႇ တေၸၢင်ႈပဵၼ်ၸုမ်းပႂ်ႉႁုၵ်ႉပၼ်ၶႄႇသေ လႆႈတေႃႇသူႈတင်းတပ်ႉမၢၼ်ႈယူႇ ဢမ်ႇယႅမ်ႉဝၢႆးၵွႆးယူႇ ၶႂ်ႈယွၼ်းဝႃႈၼင်ႇၼႆယူႇၶႃႈဢေႃႈ။